ၵိင်ႇၵႄႇၼႆႉ ဢမ်ႇၸႂ်ႈယႃႈယႃၼႃႈၾႃႉၼႃႈသူၶႃႈၼႃႇ။ ယႃႈယႃၼႃႈၾႃႉၼႃႈသူၼႆႉ ၸႂ်ႉၶၢဝ်းယၢမ်းပွတ်းပွတ်းမၼ်းႁေ ႁၼ်ၽွၼ်းလီယူႇသေတႃႉၵေႃႈ သၵိၼ်ႇၶႄႇသမ်ႉ ဢမ်ႇၸႂ်ႈၸိူင်ႉၼႆၶႃႈၼႃႇ။ တေလႆႈပၼ်ၶၢဝ်းယၢမ်းႁေ ၸႂ်ႉတိုဝ်းၵႂႃႇလွႆးလွႆး မၼ်းတေၵႂႃႇႁၼ်ၽွၼ်းလီမၼ်း။ တီႈဢေႇသုတ်းမၼ်း 2 ဝူင်ႈတေႃႇထိုင် 3 လိူၼ်ၵွၼ်ႇ တေၵႂႃႇႁၼ်ၽွၼ်းလီ သၵိၼ်ႇၶႄႇၼၼ်ႉၼႆၶႃႈၼေႃႈ။ မၢင်ၸိူဝ်းသမ်ႉ သိုဝ်ႉၸႂ်ႉတိုဝ်းၵႂႃႇ မိူဝ်ႈၼႆႉ မိူဝ်ႈၽုၵ်ႈ မိူဝ်ႈႁိုဝ်းသမ်ႉ ပေႃးဝႃႈၶႂ်ႈႁၼ်ၽွၼ်းလီမၼ်းယဝ်ႉ။ ၼႃႈႁဝ်းၶႃႈၼႆႉ ၸႂ်ႉတိုဝ်းသၵိၼ်ႇၶႄႇ ပေႃးမီးၸုမ်ႇၼိုင်ႈယဝ်ႉ တႄႇဝႃႈမၼ်းဢမ်ႇႁၼ်ပိူင်ႈတီႈလႂ်ၸိူင်ႉၼႆၶႃႈၼေႃႈ။ ၽိဝ်ၼႂ်းၼႃႈႁဝ်းၼႆႉ ဢမ်ႇၸႂ်ႈဝႃႈပၼ်ႁႃမၼ်းပဵၼ်မႃး မိူဝ်ႈဝႃးမိူဝ်ႈၼႆႉၵူၺ်း ပဵၼ်မႃးၶၢဝ်းႁိုင်ယဝ်ႉ ႁဝ်းတွင်ႈလႆႈမႃးလၵ်ႉသႃ ဢဝ်သၵိၼ်ႇၶႄႇၼႆႉလၵ်ႉသႃၼႆၸိုင် မၼ်းတေလႆႈၸႂ်ႉၶၢဝ်းယၢမ်းၶႃႈဢေႃႈ။ ပေႃးဝႃႈႁဝ်းၶႂ်ႈႁၢႆၶႅၼ်းဝႆးဝႆးၼႆတႄႉၵေႃႈ တေလႆႈၵႂႃႇၸူးမေႃယႃၼႆၶႃႈၼႃႇ။ မေႃယႃၶဝ်တေမီးယႃႈယႃၼႄႉၼမ်းပၼ် ယွၼ်ႉပိူဝ်ႈဝႃႈ သိဝ်ၼႆႉၵေႃႈ မၼ်းတေမီး မဵဝ်းမၼ်းလၢႆမဵဝ်းၵမ်းလဵဝ်ၶႃႈၼႃႇ။ ပေႃးဝႃႈယႃႈယႃၵိၼ်မၼ်းၵေႃႈ မၼ်းတေဢမ်ႇမိူၼ်ၵၼ် မၼ်းပဵၼ်ၾင်ႇၵႄႇႁႃႉ ဢမ်ႇၼၼ်ၵေႃႈ ၵဵဝ်ႇၵပ်းလူၺ်ႈပႅၵ်ႉထီးရီးယႃးႁႃႉ ဢမ်ႇၼၼ်ၵေႃႈ ၵဵဝ်ႇၵပ်းလူၺ်ႈႁေႃႇမူၼ်းၸိူင်ႉၼႆၶႃႈၼေႃႈ။ ၶဝ်တေတူၺ်းတီႈၼၼ်ႈႁေၵေႃႈ ပၼ်ယႃႈယႃၵိၼ်ၼႆၶႃႈၼႃႇ။ မိူၼ်ၸိူင်ႉၼင်ႇ ၼႃႈသူၼႆႉတႄႉ ႁဝ်းၶႃႈလၢတ်ႈဝႆႉတႃႇ 1 လိူၼ်ၶႃႈၼေႃႈ။ ပေႃးဝႃႈၼႃႈၾႃႉၼႆႉတႄႉ တီႈသုတ်းမၼ်း 3 လိူၼ်။ မိူၼ်ၸိူင်ႉၼင်ႇ ယႃႈယႃၼႃႈၾႃႉႁဝ်းၶႃႈၼႆႉ တေမီးတင်းၸုမ်ႇၸိူင်ႉၼႆၶႃႈၼေႃႈ။ တေမီးသေရမ်ႇမၼ်း ဢၼ်ၸႂ်ႉၵၢင်ၶမ်ႈ ၼႆႉပဵၼ်ၵၢင်ဝၼ်းၶႃႈၼေႃႈ။ ၼႆႉပဵၼ်ဢၼ်တိူမ်းပၼ်မွႆႉၶျႃႇ ၼႆႉသမ်ႉပဵၼ်ဢၼ်ပၵ်းပႅတ်ႉသႄးၼႃႇၶႃႈၼႃႇ။ ဢၼ်ၼႆႉၼႆႉၸိုင် မၢင်ၵေႃႉသမ်ႉဢမ်ႇမႅၼ်ႈၶႃႈၼေႃႈ။ ဢိၼ်ႇၵရီးယႅၼ်ႉမၼ်း ပေႃးဝႃႈႁဝ်းဢမ်ႇမႅၼ်ႈၽိဝ်ၼႂ်းၼႃႈႁဝ်းၼႆ ႁႂ်ႈမၢႆဝႆႉၶႃႈၼႃႇ။ ၵူၼ်းပဵၼ်ပၼ်ႁႃၼႃႈၾႃႉၶဝ်ၼႆႉ ယႃႇပေၵႂႃႇသိုပ်ႇၸႂ်ႉတိုဝ်း ဢိၼ်ႇၵရီးယႅၼ်ႉဢၼ်ပႃးၸိူင်ႉၼႆၶႃႈၼေႃႈ။ ၼႂ်းမၼ်းၼႆႉၼႆႉ ၼႆႉၶိုဝ်းမၼ်းတေ ၼႆႉသမ်ႉ ဢၼ်လွင်ႈယႂ်ႇသေပိူၼ်ႈတီႈသုတ်း တွၼ်ႈတႃႇၵူၼ်းပဵၼ်ပၼ်ႁႃၼႃႈၾႃႉၼႆႉ ၶရိမ်းႁေႇလႅၼ်ႇၼႆၶႃႈၼေႃႈ။ ၶရိမ်းႁေႇလႅၼ်ႇၼႆႉ 1 ဝၼ်းၼႆႉ ႁဝ်းလူဝ်ႇတႃးပၼ်သွင်ပွၵ်ႈၼႆၶႃႈၼေႃႈ။ မၼ်းမီးသီ ဢမ်ႇမီးယႂ်ႇသဵဝ်ႈ။ ၼႆႉသမ်ႉတေပဵၼ်ဢၼ်လၢင်ႉၼႃႈမၼ်း ၵွၼ်ႇသီႁၢၵ်ႈယႂ်ႇယႂ်ႇၼႆၶႃႈၼေႃႈ။ မၼ်းတေၶႅမ်ႉတႃႇၼႃႈၾႃႉၵူၺ်းၼႆၶႃႈၼႃႇ။ တင်းၸုမ်ႇ တေလႆႈၸႂ်ႉတိုဝ်းတႃႇ 3 လိူၼ်ၵွၼ်ႇ တေလႆႈႁၼ်ၽွၼ်းလီ သၵိၼ်ႇၶႄႇမၼ်းၼႆၶႃႈၼေႃႈ။ ပေႃးဝႃႈၼႃႈသူတႄႉၵေႃႈ လိူၼ်ပၢႆၶႃႈၼေႃႈ။ မၢင်ၸိူဝ်းၵေႃႈ ဢမ်ႇထိုင်လိူၼ်ၵေႃႈ ႁၼ်ၽွၼ်းလီမၼ်းယဝ်ႉ။ တႄႇဝႃႈ မၢင်ၸိူဝ်းသမ်ႉ ၸႂ်ႉတိုဝ်းတႃႇ 1 လိူၼ်ၵေႃႈ ယင်းတိုၵ်ႉဢွၵ်ႇယူႇၶႃႈၼႃႇ။ သူၶဝ်ၼႆႉ မၼ်းတိုၵ်ႉဢွၵ်ႇယူႇ ဢမ်ႇၸႂ်ႈဝႃႈမၼ်းၽႄႉလႄႈ ဢမ်ႇမႅၼ်ႈၶႃႈၼႃႇ။ ယွၼ်ႉပိူဝ်ႈဝႃႈ မိူဝ်ႈတၢင်းၼႆႉ ယၢမ်ႈၽႄႉဝႆႉသေဢၼ်ဢၼ်လႄႈ မၼ်းၵေႃႈတိုၵ်ႉၸုတ်ႇၵွင်ႉမၼ်းဢွၵ်ႇၸိူင်ႉၼႆၶႃႈၼေႃႈ။ မၼ်းဢမ်ႇၸႂ်ႈဝႃႈ မၼ်းတေဢမ်ႇႁၢႆဢမ်ႇၶႅၼ်းၼႆၶႃႈၼႃႇ။ တေလႆႈသိုပ်ႇၸႂ်ႉတိုဝ်းပၼ်ၼႆၶႃႈၼေႃႈ။